ဢၼ်ႁဝ်းၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉ ၶိုဝ်းႁဝ်းၶႃႈတေၵိုတ်းၼႆၶႃႈၼေႃႈ၊ တေႁပ်ႉၵူၼ်း ဢၼ်ၶိုၼ်ႈၵေႃႈတေၶိုၼ်ႈ။ ပဵၼ်ဢၼ်မီးယူႇၼႂ်းလဵၼ်ႈ 10 ၼၼ်ႉၶႃႈၼေႃႈ၊ ထႅင်ႈၽၢႆႇဢၼ်ႁဝ်းႁၼ်ပဵၼ်ထၢတ်ႈၼၼ်ႉ ပဵၼ်ၵျွင်းဢၼ်ၼႆႉၶႃႈ။ မႃးထၢႆႇႁၢင်ႈၸွမ်းမွင်းသၢင်ႈၼႆႉ ဢမ်ႇၸႂ်ႈၵေႃႈၶႃႈ၊ ၵေႃႈဝႃႈၶူဝ်းပိူင်ပိူၼ်ႈၼႆႉ ၶဝ်ၵေႃႈမႃးထၢႆႇၸွမ်းၼႆၶႃႈၼေႃႈ။ ၼႆၶႃႈ ၸွမ်းၼင်ႇၼႆ။ ဝတ်ႉၽြႃးၵႅဝ်ႈ ဝတ်ႉၽြႃးၵႅဝ်ႈၶႃႈၼေႃႈ၊ ဢၼ်မီးၼႂ်းငိုၼ်းလဵၼ်ဝၢတ်ႇၼၼ်ႉၶႃႈၼေႃႈ၊ ပဵၼ်တီႈၼႆႈ။ မႂ်ႇသုင်ၶႃႈ ဢူၺ်းၵေႃႉၶဝ်တင်းသဵင်ႈ။ မိူဝ်ႈၼႆႉ ႁဝ်းၶႃႈ မူႇပီႈၸုမ်းၼွင်ႉဝတ်ႉၶျၢင်းလိၼ်း လႆႈဢွၼ်ၵၼ်ၵႂႃႇလႄႇမိူင်းၵွၵ်ႇမႃးသေလႄႈ ႁဝ်းၶႃႈ တေဢွၼ်ပီႈၼွင်ႉႁဝ်းၶဝ် ၵႂႃႇလဵပ်ႈႁဵၼ်းတူၺ်းထႅင်ႈၼႆၶႃႈၼေႃႈ။ ဢေႃႈၶႃႈ တီႈဢၼ်ႁဝ်းတေၵႂႃႇလႄႇမိူဝ်ႈၼႆႉတႄႉ ပဵၼ်ဝႆႉတီႈဢၼ်မီးၼႂ်းငိုၼ်း လဵၼ်ႈ 10 လဵၼ်ႈ 2 ဝၢတ်ႇ လဵၼ်ႈဝၢတ်ႇၼၼ်ႉၶႃႈၼေႃႈ။ ယွၼ်ႉဝႃႈ ၸဝ်ႈပီႈၸဝ်ႈၼွင်ႉၶဝ် ဢၼ်ယူႇဝႆႉတီႈၼႆႈၼႆႉ တိုၵ်ႉပဵၼ်ဝႆႉပီၼိုင်ႈၵူၺ်းလႄႈ ပႆႇယၢမ်ႈၵႂႃႇလႄႇ။ ယွၼ်ႉဝႃႈ ၶၢဝ်းယၢမ်းမိူဝ်ႈလဵဝ်ၼႆႉ တိုၵ်ႉပဵၼ်ၶၢဝ်းယၢမ်းယင်ႉလိၵ်ႈဝႆႉႁေ တိုၵ်ႉႁႃတွပ်ႇလိၵ်ႈယဝ်ႉၵူၺ်းလႄႈ ၸင်ႇဢဝ်ၶၢဝ်းယၢမ်းၼႆႉႁေ ၵႂႃႇဢွၼ်ၵၼ်ၵႂႃႇလႄႇတူၺ်းၼေႃႈ ၼႂ်းမိူင်းၵွၵ်ႇ ဝႃႈပဵၼ်တီႈလႂ်လႂ်။ ဢေႃႈ တီႈၼႆႈၵေႃႈပဵၼ်တၢင်းႁိုဝ် တၢင်းၵိၼ်လဵင်ႉပႃ 30 ဝၢတ်ႇ ၵေႃႈၶႂ်ႈလဵင်ႉပႃၵေႃႈ မႃးလႆႈဝႆႉတူၺ်းပႃ။ ႁၼ်လီၵၼ်ၼေႃႈ ၼႆႉပဵၼ်ပႃဢၼ်ပိူၼ်ႈမႃးလဵင်ႉၼႆႉ 30 ဝၢတ်ႇ 30 ဝၢတ်ႇ ပေႃးဝႃႈၶႂ်ႈမႃးလဵင်ႉၵေႃႈ ပဵၼ်ပႃၶဝ်ႁွင်ႉ ပေႃးတၢင်းၵႂၢမ်းထႆးလႆႈဝႃႈ ပႃသဝၢႆၼႆႉ ၵႂၢမ်းတႆးလႆႈဝႃႈ ႁိုဝ်ၼေႃႈ။ မိူင်းႁဝ်းမီးဢႃႈ တီႈၼႆႈ မီးၼေႃႈ မိူင်းႁဝ်းမီးၶႃႈ တီႈၼႆႈ။ ဢေႃႈၶႃႈ ၶၢဝ်းတၢင်းပွၵ်ႈၼႆႉၼႆႉ ႁဝ်းတေၶီႇႁိူဝ်းလႆႈၵႂႃႇ ယဝ်ႉၵေႃႈ ႁဝ်းတေဢၼ်တႄႇၸႃႉ ဢွၼ်တၢင်းသုတ်းၼၼ်ႉ ႁဝ်းတေၵႂႃႇတီႈ ထႃႈၼမ်ႉၼူၼ်းၼႆႉၶႃႈၼေႃႈ ၼႂ်းၸင်ႇဝတ်ႉ ၼူၼ်းထပူႇရီႇၼႆႉ တီႈၼႆႈၶႃႈၼေႃႈ တီႈလူင်းၵႂႃႇၼႂ်းမိူင်းၵွၵ်ႇၼၼ်ႉ ႁဝ်းၶႃႈတေၶီႇႁိူဝ်းၵႂႃႇ။ ဢေႃႈၶႃႈ ႁိူဝ်းဢၼ်ႁဝ်းတေၶီႇၵႂႃႇၼႆႉတႄႉ တေပဵၼ်ႁိူဝ်းဢၼ်မီးၸွမ်ပိဝ်သီသူမ်ႈၼႆႉၶႃႈၼႃႇ မၼ်းတေၵႂႃႇထိုင်တီႈပုၼ်ႉၵမ်းလဵဝ်ၶႃႈၼႃႇ။ ဝၢႆးသေႁဝ်းၶႃႈၶိုၼ်ႈႁိူဝ်းၵႂႃႇယဝ်ႉၼႆၵေႃႈ ႁဝ်းၶႃႈတေလႆႈႁၼ်တၢင်းႁၢင်ႈလီ ဢၼ်ဝဵင်းမိူင်းၵွၵ်ႇတင်းၼမ်ၼႆၶႃႈၼေႃႈ။ ဢၼ်ႁဝ်းၶႃႈလႆႈမုင်ႈႁၼ်တေႃႈလဵဝ်ၼႆႉၵေႃႈ မိူၼ်ၸိူင်ႉၼင်ႇသၢႆၼမ်ႉ သၢႆလူမ်း မၼ်းၵေႃႈၵတ်းယဵၼ်လီတႄႉတႄႉၶႃႈ။ ဢၼ်ႁဝ်းၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉ ၶိုဝ်းႁဝ်းၶႃႈတေၵိုတ်းၼႆၶႃႈၼေႃႈ တေႁပ်ႉၵူၼ်း ဢၼ်ၶိုၼ်ႈၵေႃႈတေၶိုၼ်ႈ ဢၼ်လူင်းၵေႃႈတေလူင်း ဢၼ်လႆႈႁၼ်ၼႆႉၵေႃႈပဵၼ်တႃးႁိူဝ်းၶႃႈ မၼ်းတေမီးၵႂႃႇပဵၼ်သၢင်ႈပဵၼ်သၢင်ႈၼႆၶႃႈၼေႃႈ။ ဢေႃႈၶႃႈ ႁၼ်ယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ႁိူဝ်းၶႃႈၼေႃႈ ႁိူဝ်းတၢင်ႇသၢႆး တၢင်ႇႁိၼ်တၢင်ႇသၢႆး ၶဝ်ႈမႃးၼႂ်းမိူင်းၵွၵ်ႇ ဢဝ်မႃးတၢင်းဢယုတ်ႉထယႃးပုၼ်ႉၶႃႈၼေႃႈ။ ၼႂ်းမိူင်းၵွၵ်ႇၼႆႉ မၼ်းဢမ်ႇမီးၶႃႈၼေႃႈ ၵေႃႈလႆႈဢဝ်လူင်းမႃးၼႆၵေႃႈ ၵေႃႈလႆႈဢဝ်တၢင်ႇႁိူဝ်းယႂ်ႇယႂ်ႇၸိူင်ႉၼႆ တၢင်ႇၵုၼ်ႇ မိူၼ်ၸိူင်ႉႁိူဝ်းတၢင်ႇၵုၼ်ႇၼၼ်ႉၵေႃႈၼေႃႈ ဢဝ်လူင်းမႃးၼႂ်းမိူင်းၵွၵ်ႇၼႆႉၶႃႈ။ ဢေႃႈၶႃႈ ဢၼ်ႁဝ်းမုင်ႈႁၼ်ယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ဝတ်ႉဢရုၼ်းၶႃႈ။ တီႈၼႆႈၶႃႈၼေႃႈ ပဵၼ်တီႈဢၼ်တၢင်းသုတ်း တီႈဢၼ်ႁဝ်းတေၵႂႃႇလႄႇၼၼ်ႉ။ ဢေႃႈၶႃႈ ဝတ်ႉဢရုၼ်းၼႆႉၵေႃႈ ပဵၼ်ဢၼ်မီးယူႇၼႂ်းလဵၼ်ႈ 10 ၼၼ်ႉၶႃႈၼေႃႈ။ ထႅင်ႈၽၢႆႇဢၼ်ႁဝ်းႁၼ်ပဵၼ်ထၢတ်ႈၼၼ်ႉ ပဵၼ်ၵျွင်းဢၼ်ၼႆႉၶႃႈ။ လႅတ်ႇၵေႃႈမႆႈၶႃႈၼေႃႈ တေဢွၼ်ၵၼ်။ ယၵ်ႉသွင်တူဝ်ၼႆၶႃႈၼေႃႈ။ ၼႆႉဝႃႈ ၼႆႉၵူၼ်းဢင်းၵိတ်ႉ ၵူၼ်း တေဢွၼ်ၵၼ်ၶဝ်ႈၵႂႃႇၼႂ်းၼႆႉၶႃႈၼေႃႈ။ ဢၼ်ၼႆႉႁၼ် ဢၼ်ႁၢမ်းတၢပ်ႈလွင်ႈႁဵတ်းၼႆႉတႄႉ တေပဵၼ် တေလႆႈသတိ ၵူၼ်းၵႆႉၸူၵ်းငိုၼ်းၼႆၶႃႈၼႆႉၼႃႇ။ ၼႆႉၵေႃႈပဵၼ်ၵူၼ်းၽၢႆႇၼွၵ်ႈၶႃႈ။ ၼႆႉၵေႃႈပဵၼ်ၼႂ်းဝတ်ႉၼႆၶႃႈၼႃႇ ပဵၼ်ၼႂ်းဝတ်ႉထႅဝ်ၼႆႉ ၼႆႉဝႃႈ ၸဝ်ႈၶူးသီႇရိယႃးၶဝ် တိုၵ်ႉလဵပ်ႈႁဵၼ်းတူၺ်း။ လႄႈ ၼႆႉၵေႃႈပဵၼ်တၢင်းႁၢင်ႈလီဢွၼ်ႇၼႂ်းဝတ်ႉ ၼႂ်းၵွင်းမူးၼၼ်ႉၼႆၶႃႈၼႃႇ။ ပဵၼ်ဢၼ်ႁၢင်ႈလီတႄႉတႄႉၶႃႈ။ တၢင်းၼႂ်းသမ်ႉ ပေႃးမီးဢီႇလီႇၾႅၼ်ႉၶႃႈၼေႃႈ။ ပိူၼ်ႈၼမ်တိုၵ်ႉတႃးယွင်ႈသီၼႆၶႃႈ။ ၵမ်းၼႆႉ ႁဝ်းၶႃႈ ပီႈၸုမ်းၼွင်ႉ တေဢွၼ်ၵၼ်ၵႂႃႇထႅင်ႈၽၢႆႇပုၼ်ႉၼႆၶႃႈၼေႃႈ။ ဢေႃႈ ႁဝ်းၶႃႈ လႆႈမွင်ႁၼ် လႄႈၵေႃႈ ပဵၼ်ၵူၼ်းၸၢဝ်းၶိူဝ်း ၽလၢင်ႇၶဝ်ၼႆၶႃႈၼႆႉ ၶဝ်ၵေႃႈ ဢွၼ်ၵၼ်မႃးႁႃ တၢင်းႁူႉတၢင်းႁၼ်လႄႈ မႃးလႄႇၽႅၼ်ႉတူၺ်း။ ဢေႃႈၶႃႈ ဢၼ်ၼႆႉၼႆႉၵေႃႈ တေပဵၼ် Okay, say hello. Hello. Yes. Where are you guys from? Mexico, right? I remember you. Yeah, ၶဝ်လုၵ်ႉၸၢဝ်းၶိူဝ်း ပဵၼ်ၵူၼ်းၶိူဝ်းမႅၵ်ႉသီႇၵၼ်ႇ မႅၵ်ႉသီႇၵူဝ်ႇၶႃႈၼေႃႈ။ ၶဝ်လုၵ်ႉမိူင်းမႅၵ်ႉသီႇၵူဝ်ႇ ၼႆႉၵေႃႈ မႃးထၢႆႇႁၢင်ႈၸွမ်းမွင်းသၢင်းၼႆႉ ဢမ်ႇၸႂ်ႈၵေႃႈၶႃႈ။ ၵေႃႈဝႃႈ ၶူဝ်းပိူင်ပိူၼ်ႈၼႆႉ ၶဝ်ၵေႃႈမႃးထၢႆႇၸွမ်းၼႆၶႃႈၼေႃႈ။ ၼႆၶႃႈ ၸွမ်းၼင်ႇၼႆၼႆၶႃႈ။ ၶဝ်ၵေႃႈပဵၼ်ဢၼ်ယိၼ်းၸူမ်း ၵဵဝ်ႇႁူမ်ၸူမ်းၼႂ်းၸႂ်ၶဝ်တႄႉတႄႉၶႃႈၼေႃႈ။ ဢၼ်လႆႈထၢႆႇၸွမ်း သင်ႇၶႃႇရႁၢၼ်း ၸိူင်ႉၼႆၶႃႈၼႃႇ။ ၼႆႉၵေႃႈ တေလႆႈႁၼ်ၶႃႈ။ ဢေႃႈ ၼႆႉၶႃႈ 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 ၼႆႉၶႃႈ။ မႆႈၵေႃႈ ဢမ်ႇၸၢင်ႈဢီႈၶႃႈၼေႃႈ။ ၶူဝ်းပႅၵ်ႇပိူင်ပိူၼ်ႈၼႆၵေႃႈ ပိူၼ်ႈၵေႃႈ ၶႂ်ႈထၢႆႇၸွမ်းႁဝ်းၼၼ်ႉၶႃႈ။ ၼႆႉၶႃႈ ၵႃႈလႆႈၵုသူဝ်ႇတႄႉတႄႉဝႃႈဝႃႈၶႃႈၼေႃႈ။ ၼႆႉၶႃႈ ၼႆႉပဵၼ်ၸဝ်ႈၶူးသီႇရိမၼ်ႇတႃႇၶႃႈၼေႃႈ။ မၼ်းမႃးပဵၼ်ယၢမ်းထၢႆႇၵိုင်ႇပုၵ်ႉၶႃႈၼႃႇ။ ပုင်ႇၵိုၵ်း မွင်းသႃႇတႄႉ ဢမ်ႇၸႂ်ႈၵႃႈၶႃႈၼႃႇ။ ၶူဝ်းပိူင်ပိူၼ်ႈၼႆႉ ပိူၼ်ႈယၢမ်းထၢႆႇၸွမ်းၼႆႉ။ မႆႈၵေႃႈ မႆႈသုတ်းၵႅပ်ႉဝႆႉၶႃႈၼေႃႈ။ တႄႉတၢင်းႁူႉ ဢၼ်လႆႈမႃးမိူဝ်ႈၼႆႉတႄႉ မၼ်းတေမႆႈၵႂႃႇတေႃႇၸူဝ်ႈၶႃႈၼႃႇ။ ႁႅင်းမႆႈၸိူင်ႉႁိုဝ်ၼႆ တေလႅင်းယူႇၼႂ်းတူဝ်ႁဝ်းတႃႇသေႇၸိူင်ႉၼၼ်ၶႃႈ။ တၢင်းႁူႉ ဢၼ်တေလႆႈမိူဝ်ႈၼႆႉၶႃႈၼေႃႈ။ မိူဝ်ႈလဵဝ် ၸဝ်ႈၶူးၶႃႈ ဢွၼ်ၵၼ်မႃးထၢႆႇၸွမ်းတူၺ်း ဢၼ်ဢင်းၵိတ်ႉၼႆႉၶႃႈၼႃႇ။ Thank you, thank you. Thank you, my attention. ၼင်ႈလီတႄႉတႄႉၶႃႈ။ ဢေႃႈၶႃႈ ဢေႃႈၶႃႈ မူႇပီႈၸုမ်းၼွင်ႉ တေဢွၼ်ၵၼ်ၶဝ်ႈၵႂႃႇလဵင်ႉၼႂ်းၶႃႈၼေႃႈ။ ၸဝ်ႈၶူးသီႇရိ ၸဝ်ႈၶူးဢၵႃႉ ၸဝ်ႈၶူးပိၺ်ႇၺၢၼ်ႇႁဝ်းၶႃႈၼေႃႈ။ ဢေႃႈၶႃႈ တေဢွၼ်ၵၼ်ၵႂႃႇဢႅဝ်ႇတၢင်းၼႂ်း ၵႂႃႇလဵင်ႉၼႂ်းၼႆႉၶႃႈၼေႃႈ။ ၼႆႉၵေႃႈပဵၼ်ၵူၼ်း ၶဝ်ႈလႆႈလႆႈၶႃႈ ၶဝ်ႈလႆႈလႆႈၶႃႈ။ ဢေႃႈ ပေႃးပဵၼ်ၵူၼ်းႁိူၼ်းတႄႉၵေႃႈ ႁဝ်းၵေႃႈတေလႆႈ သိုဝ်ႉထိၵ်ႉၵဵတ်ႉမၼ်းၼႆႉ ပၼ်ငိုၼ်းမၼ်းၼႆႉ ၸင်ႇၶႂ်ႈလႆႈၶဝ်ႈၼႆၶႃႈၼေႃႈ။ ပေႃးပဵၼ်သင်ႇၶႃႇရႁၢၼ်းတႄႉ မၼ်းၵေႃႈၶဝ်ႈၾရီးလႆႈၶႃႈ။ ၼႆၶႃႈၼေႃႈ ပေႃးပဵၼ်ၵူၼ်းႁိူၼ်းတႄႉ ႁဝ်းၶႃႈတေလႆႈသိုဝ်ႉထိၵ်ႉၵဵတ်ႉမၼ်းၼႆႉ ယဝ်ႉမၼ်းၸင်ႇမီးတီႈတၢင်းတေလႆႈၶဝ်ႈမႃးၼၼ်ႉၼႆၶႃႈၼေႃႈ။ ပေႃးဝႃႈမီးထိၵ်ႉၵဵတ်ႉၼႆၵေႃႈ ၶဝ်ႈမႃးဢမ်ႇလႆႈၶႃႈ။ ၶဝ်ႈၵႂႃႇ ၵႂႃႇၼေႃႈ ပီႈၵႂႃႇ။ ၶႃႈ ၶႃႈတေဢွၼ်ၵၼ်ပၼ်ႇလႄႇတၢင်းၼႂ်းၼႆႉၼႆၶႃႈၼေႃႈ။ ၶႃႈတေပၼ်ႇႁႂ်ႈမၼ်းပေႃးႁပ်ႉၵွင်ႈမူၼ်းၼႆႉၼႆၶႃႈ။ ဢေႃႈၶႃႈ ၶႃႈတေဢွၼ်ၵၼ်ၵႂႃႇလႄႇ။ ၼႂ်းၸႂ်လႆႈမႃးလႄႇမိူၼ်ႁိုဝ်ဝႆႉ ၸဝ်ႈၶူးၼႆႉ ၵျေႃႇမူၼ်းသိူဝ်းၸႂ်ၶႃႈ။ ၼၼ်ႉၼႃႇ ႁူမ်ၸူမ်းတႄႉတႄႉဝႃႈလႄႈ။ ဢေႃႈ ၵတ်းယဵၼ်။ တၢင်းႁူႉၵေႃႈလႆႈ တၢင်းႁၼ်ၵေႃႈလႆႈၶႃႈၼေႃႈ။ ဢေႃႈၶႃႈ။ တၢင်းၼိူဝ်ပိူၼ်ႈၵေႃႈ ၵေႃႈတေလႆႈႁၼ်ဝႆႉ ၵူၼ်းၵူႈၸၢဝ်းၶိူဝ်း ၶိုၼ်ႈၵႂႃႇလႄႇၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၵူၼ်းလုၵ်ႉမိူင်းၽရင်ႇၶဝ်ၵူၺ်း၊ ၵူၼ်းၸၢဝ်းၶိူဝ်း ၵူႈၸၢဝ်းၶိူဝ်းၵႃႈ ဢိၼ်းတီးယႃး ထႆး ၵူၼ်းမိူင်းၶႄႇၶဝ်ၵေႃႈမႃးၶႃႈၼေႃႈ၊ ၵူၼ်းၵူဝ်းရီးယႃးၶဝ်ၼႆႉၵေႃႈမႃး မႃးၼမ်ဝႆႉတႄႉၶႃႈ မႃးၼမ်ဝႆႉတႄႉၶႃႈ။ လႄႈတႄႉၵေႃႈ ႁဝ်းၶႃႈတေဢွၼ်ၵၼ်ၵႂႃႇလႄႇၶိုၼ်ႈတၢင်းၼိူဝ်ၼႆၶႃႈၼေႃႈ။ လႄႈ ဝၼ်းတူဝ်ၼႆႉၵေႃႈ ၶႃႈဢွၼ်ၵၼ်ၵႂႃႇလႄႇတၢင်းၼိူဝ်ၶႃႈၼေႃႈ။ ႁဝ်းၶႃႈတေဢွၼ် ပီႈၸုမ်းၼေႃႈ ၶႃႈတေဢွၼ်ၵၼ်ပႆၵႂႃႇလႄႇတၢင်းၼိူဝ်ပိူၼ်ႈၼႆၶႃႈၼေႃႈ။ ဝတ်ႉဢရုၼ်းၶႃႈ။ ၼႆႉၶႃႈ ၶူဝ်လႆပႆၶိုၼ်ႈၶႃႈၼႆႉ ၸဝ်ႈၶူးၶဝ်ၵေႃႈတိုၵ်ႉ ၼႆႉၵေႃႈပဵၼ်တီႈလႂ်ၼႆႉ ၵူၼ်းၸၢဝ်းၶိူဝ်း ၵူႈၶိူဝ်းၵၼ်ၼေႃႈ ဢွၼ်ၵၼ်မႃးလႄႇဝႆႉၼႂ်းၵွင်းမူးၼၼ်ႉၼႆၶႃႈ။ ယၢတ်ႇမႆႈႁင်းၽႅင်မၼ်းၵေႃႈၶႃႈၼေႃႈ ၵေႃႈဝႃႈ ၸၢင်ႈႁူႉၼႆၶႃႈ ပေႃးဝႃႈ ႁဝ်းမႆႈၸုၵ်းၵႅပ်ႈၵႄႈ မၼ်းတေပိူင်ႈလႅင်းၵႂႃႇၼႂ်းတူဝ်တႃႇသေႇ ၸင်ႇဝႃႈၶႃႈ။ ၼႆႉႁဝ်းၶႃႈတေမႃးမီးၽၢၵ်ႇၼႆႉမၼ်းၶႃႈၼေႃႈ။ ႁဝ်းၶႃႈမီးၽၢၵ်ႇၼႃႈမၼ်းၵေႃႈ ဢမ်ႇၸႂ်ႈၽၢၵ်ႇၶၢင်ႈမၼ်းၶႃႈ။ ဢၼ်လႂ်ႁၼ်ၶိုၼ်ႈၼၼ်ႉၵေႃႈ တေႁၢင်ႈလီဝႆႉၶႃႈၼေႃႈ။ ဢၼ်တေႃႇထိုင်ၸိၵ်းမၼ်းပုၼ်ႉၼႆႉၶႃႈ။ ၼႆႉၶႃႈ ႁဝ်းၶႃႈတေလႆႈႁၼ်ႁၢင်ႈဝႆႉ ၽီလူးယၵ်ႉၶႃႈၼေႃႈ၊ ယၵ်ႉႁၢမ်ဝႆႉၵွင်းမူးဝတ်ႉဢႃႇရုၼ်းၼႆႉၼႃႇၶႃႈ။ ၼႆႉၵေႃႈပဵၼ်ပီႈၼွင်ႉၸၢဝ်းၶိူဝ်းၶႄႇၶဝ် ဢၼ်မႃးလႄႇၼႆႉၶႃႈ။ ပဵၼ်မူႇပဵၼ်ၸုမ်းတႄႉၶႃႈ။ ၵႃႈလႄႈ မုင်ႈမွင်းႁႂ်ႈပီႈၼွင်ႉတႆးႁဝ်း မႃးလႄႇဢၼ်ပဵၼ်ၸုမ်းပဵၼ်ၸုမ်းၸိူင်ႉၼႆ တီႈၼႆႈၶႃႈ။ ဢၼ်ၼႆႉ ႁဝ်းၶႃႈယူႇတီႈတၢင်းၼွၵ်ႈမၼ်းၼႆႉသေ မုင်ႈၶဝ်ႈတူၺ်းတၢင်းၼႂ်း တၢင်းႁၢင်ႈလီဢွၼ်ႇ ၵွင်းမူးဝတ်ႉၽၢၼ်ၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ။ တၢင်းပုၼ်ႉၵေႃႈ ၸဝ်ႈပီႈၸဝ်ႈၼွင်ႉၶဝ်ၶႃႈၼေႃႈ တေဢွၼ်ၵၼ်ၵႂႃႇၶီႇႁိူဝ်းၼႆႉၶႃႈ။ ႁဝ်းၶႃႈတေၵႂႃႇတီႈၸၢင်ႈၽီၼႆႉၶႃႈၼေႃႈ။ မႃးႁူပ်ႉၺႃးၵူၼ်းဢူၺ်းၵေႃႉၵၼ်ၼႆႉၵေႃႈ တေၵႂႃႇလႄႇဢႅဝ်ႇၸွမ်းၵၼ်ၶႃႈ။ ဢေႃႈၶႃႈ။ ၼႆႉၶႃႈၼေႃႈ။ ယၢင်ႇၼႆႉ သဵၼ်ႈတၢင်းတႃႇတေၶဝ်ႈႁိူၼ်းၼႆႉ မၼ်းမီးသွင်တၢင်းၶႃႈၼေႃႈ။ ႁၢၵ်ႈၼၼ်ႉၼႆႉ မၼ်းပဵၼ်တႃႇၵူၼ်းႁိူၼ်းၶႃႈ။ ပေႃးဝႃႈမိူၼ်ၸဝ်ႈတႄႉ တေၶဝ်ႈဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉတႃႇၵူၼ်း ဢေႃႈၶႃႈ တႃႇၵူၼ်းၼွၵ်ႈမိူင်း ၼႆႉတႃႇၵူၼ်းၼွၵ်ႈမိူင်း တႃႇၵူၼ်းႁိူၼ်း ယူႇၼႂ်းၽၢႆႇၵၢင် ပဵၼ်ၵူၼ်းထႆးလႄႈ ဢေႃႈၶႃႈ ၼႆႉပဵၼ်သၢႆၵူၼ်းၼွၵ်ႈမိူင်းၵၼ်ၼႆၶႃႈၼေႃႈ။ ၼႆႉၶႃႈ ပဵၼ်သၢႆၵူၼ်းၸၢဝ်းၶိူဝ်းထႆး ၶဝ်ႈၵႂႃႇတၢင်းၼႆႉၶႃႈ။ ၵေႃႈပဵၼ်တီႈၶဝ်သိုဝ်ႉလၵ်းမၢတ်ႈမၼ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၶႃႈ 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 တေဢွၼ်ၵၼ်ၵႂႃႇၶီႇႁိူဝ်းၼႆၶႃႈၼေႃႈ။ ၵေႃႈ ၼႆႉၵေႃႈပဵၼ်ပီႈၼွင်ႉ ၸၢဝ်းၶိူဝ်းထႆးၵေႃႈ ဢမ်ႇၵႃးၶႃႈၼေႃႈ။ ၼႆႉတႄႉ မႃးသၢႆလဵဝ်ၵၼ်မူတ်းယဝ်ႉၶႃႈ။ ၶႃႈတေဢွၼ်ၵၼ်ၵႂႃႇၶီႇႁိူဝ်း ပႂ်ႉႁိူဝ်း ၵမ်းၼႆႉတႄႉ ႁိူဝ်းၶႃႈတၢင်းၼႆႉ ၶႃႈတေဢွၼ်ၵၼ်ၶိုၼ်ႈတၢင်းၼိူဝ်မၼ်းၶႃႈ။ ၶိုၼ်ႈၼိူဝ်ႁိူဝ်းသေ ၵႂႃႇဝတ်ႉပူးထႅင်ႈၵမ်းၶႃႈၼေႃႈ။ ၵႂႃႇလႄႇတူၺ်းဝတ်ႉပူးၶႃႈ။ ဝႆႉလႄႇဢဝ်တီႈ ဝတ်ႉၽၢၼ်ၼႆႉၶႃႈ တီႈသိုပ်ႇဢွၼ်ၵၼ်ၵႂႃႇလႄႇထႅင်ႈဝတ်ႉပူးၼႆႉၶႃႈၼေႃႈ။ ၵေႃႈလဵဝ်လႆႈၶႃႈ ဢွၵ်ႇၽၢၼ်ယၢင်ႈၵႂႃႇယဝ်ႉၶႃႈ။ ဢၼ်ၼႆႉမၼ်းပဵၼ်လၢၼ်ႉၶၢႆတၢင်းၵိၼ် ၸွမ်းသႅင်ႇၼႆႉၶႃႈၼေႃႈ။ ဢေႃႈ ပဵၼ်ယၢင်ႇတႃႇတေသိုဝ်ႉ ၸဝ်ႈၵူဝ်တေသိုဝ်ႉၼမ်ႉၵတ်ႉၼႆႉၶႃႈ။ သိုဝ်ႉၼမ်ႉၵတ်ႉၼႆႉၶႃႈၼေႃႈ။ သွင်ၶူတ်ႇၼေႃႈ။ သွင်ၶူတ်ႇၼေႃႈၶႃႈ။ သၢမ်ၶူတ်ႇၼႃႇ။ ဢဝ်ၶူတ်ႇၵႂႃႇလႄႈ ၼၼ်ႉၵႆႉပူၼ်ႉမီးၼႃႇ။ ၼႆႉႁၼ်ၼႆႉတႄႉ ပဵၼ်တၢင်းၵိၼ်ထႆးၶႃႈ တၢင်းၵိၼ်ဢၼ်တႄႉၵေႃႈ ၶူးၶႃႈၼေႃႈ။ ၸမ်ၵၼ်ၼေႃႈ။ တီႈပဵၼ်ဝတ်ႉၽူး ဢၼ်တီႈၵႂႃႇၼႆႉ ၸဝ်ႈၶူးဝႃႈ ပဵၼ်ဝတ်ႉဢၼ်ၸိုဝ်ႈသဵင်ယႂ်ႇၵေႃႈၶႃႈဝႃႈၼေႃႈ၊ ပဵၼ်ဝတ်ႉဢၼ်ပိူၼ်ႈၵႆႉမႃးလႄႇတႃႇသေႇသေႇၶႃႈ။ ဢေႃႈၶႃႈ ဢွၼ်ၵၼ်မႃးၵႂႃႇၸွမ်း ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဢဝ်လႄႇၸွမ်းၵၼ်ၶႃႈ။ ဢွၼ်ၵၼ်ႁိုဝ်ၵေႃႈ ယင်းၵိၼ်ၼမ်ႉႁၢင်ႈၽႅင်မၼ်းၶႃႈၼၼ်ႉၼႃႇ။ ဝၢႆးႁဝ်းၶႃႈလႄႇယဝ်ႉ ဝတ်ႉဢႃးလုၼ်းယဝ်ႉၶႃႈၼႆႉ ႁဝ်းၶႃႈတေသိုပ်ႇဢွၼ်ၵၼ်ၵႂႃႇလႄႇတူၺ်းထႅင်ႈ ဝတ်ႉၽူးၼႆႉၶႃႈၼေႃႈ။ ယွၼ်ႉဝႃႈမၼ်းမီးႁိမ်းသမ်သမ်ၵၼ်ၼႆၶႃႈ။ ပေႃးၶၢမ်ႈၼမ်ႉၵႂႃႇၽၢၵ်ႇပုၼ်ႉၼေႃႈ ႁဝ်းၶႃႈတေလႆႈႁွတ်ႈဝတ်ႉၽူးၼႆႉၶႃႈၼေႃႈ။ ၼႂ်းဝတ်ႉၽူးၼႆႉၼႆၵေႃႈ မိူၼ်ၸိူင်ႉၼင်ႇဝတ်ႉဢႃးလုၼ်းၼႆႉၵေႃႈၶႃႈ တေမီးၵူၼ်းၼွၵ်ႈမိူင်းတင်းၼမ်မႃးလႄႇဝႆႉၼႆၶႃႈၼေႃႈ။ ယဝ်ႉၵေႃႈတေမီး ၽြႃး ဢၼ်ၼႆႉၽြႃး ယဝ်ႉၵေႃႈတေ ႁဝ်းၶႃႈတေလႆႈႁၼ်ႁၢင်ႈၶုၼ်ႁၢင်ႈၽြႃးပဵၼ်ၸဝ်ႈႁဝ်းၵိင်းဝႆႉၼႆၶႃႈၼေႃႈ။ ၶႃႈ ႁဝ်းဢွၼ်ၵၼ်ၵႂႃႇတူၺ်းၶႃႈ။ ၼႂ်းမၼ်းႁဝ်းၶႃႈတေလႆႈႁၼ်မီးဝႆႉသွင်လၢႆးၶႃႈၼေႃႈ။ ဢၼ်ၼႆႉပဵၼ်ၵူၼ်းထႆးၶဝ် ဢၼ်ၼႆႉပဵၼ်တၢင်ႇၵူၼ်းၼွၵ်ႈမိူင်းၶဝ်ၶႃႈ။ ပိူၼ်ႈပႆသႂ်ႇထိၵ်ႉၵႅတ်ႉ ႁဝ်းၶႃႈတေႁၼ်ယူႇၵႃႈၼႆႉၶႃႈၼေႃႈ။ ပိူၼ်ႈပႆသႂ်ႇလၵ်းမၢတ်ႈတႃႇၶဝ်ၶႃႈၼေႃႈ။ ႁဝ်းၶႃႈတေလႆႈႁၼ်သႂ်ႇယူႇၵႃႈၼႆႉ ပဵၼ်ၵူၼ်းၼွၵ်ႈမိူင်းတႄႉ တေလႆႈသႅၼ်ထႅဝ်ၵၼ်ၶဝ်ႈၵႂႃႇတၢင်းၼႆႉၶႃႈ။ ၼႆႉႁဝ်းၶႃႈမႃးဢႅဝ်ႇလႄႇႁွတ်ႈတၢင်းၼႂ်းမၼ်းယဝ်ႉၼႆၶႃႈၼေႃႈ။ တၢင်းၼႂ်းၼႆႉၵေႃႈ တေမီးယူႇလၢႆလၢႆလွင်ႈ။ ၼႆႉတေပဵၼ် တၢင်းၼႂ်းၼႆႉၵေႃႈ ပဵၼ်တီႈဢၼ်တေယၵ်ႉလီ တီႈၶႃႈၼေႃႈ။ ၼၼ်ႉၵေႃႈ ပဵၼ်ၸၢဝ်းၶိူဝ်းၼွၵ်ႈမိူင်းၶဝ်ၶႃႈၼေႃႈ။ ပိူၼ်ႈၵၼ်ၶဝ်ႈမႃးလႄႇ မႃးလဵပ်ႈႁဵၼ်းတူၺ်း မိူၼ်ႁဝ်းၶႃႈၶႃႈ။ ၵေႃႈဢၼ်ႁဝ်းၶႃႈ ၵမ်ႈၼမ် တေလႆႈဢၼ်လႆႈပဵၼ်ၵူၼ်းၸၢဝ်းၶိူဝ်းၼွၵ်ႈမိူင်း။ ၼၼ်ႉတႄႉၵေႃႈ ပဵၼ်ၽၢင်ႁၢင်ႈဝတ်ႉၽူးၶႃႈၼေႃႈ။ ၼႆႉပဵၼ်ၽၢင်ႁၢင်ႈၼႂ်းမၼ်းၶႃႈ။ ၶႃႈ ပဵၼ်ဢၼ်ႁၢင်ႈလီတႄႉတႄႉၶႃႈ။ ဢၼ်ၼႆႉၶႃႈ လႆႈႁၼ်ယူႇၼႆႉၼႆႉ တေပဵၼ်ၵူၼ်းထႆး သပ်းလႅင်းၼႄ ၵူၼ်းၼွၵ်ႈမိူင်းၶဝ်ၶႃႈၼေႃႈ။ ၼႆႉၵေႃႈၶႃႈ တေလႆႈႁၼ် လႆႈႁဵတ်းသင်ၶႃႈ ၸဝ်ႈၶူးၼႃႇ။ တီႈလႆႈဢဝ်မႃးသႂ်ႇၶႅပ်းႁဝ်းၼေႃႈ။ ဢေႃႈ သႂ်ႇၶႅပ်းႁဝ်း တီႈၵႂႃႇ ပေႃးထၢၼ်ႇလႆႈၶူင်ႁၢႆ ဢေႃႈ လႄႈၵေႃႈ ၶႃႈ ၵေႃႈသိုဝ်ႉၶဝ်ႈၵႂႃႇ ဢမ်ႇလီ။ ဢေႃႈ ၶႃႈ။ ဢေႃႈၶႃႈ ဢၼ်ပီႈၼွင်ႉၶဝ်လႆႈႁၼ်ထူင်ၸေႈၼႆႉၶႃႈၼေႃႈ မၼ်းပဵၼ်ထူင်ၸေႈ မၼ်းၼင်ႇဝႃႈ တေဢမ်ႇလႆႈဢဝ်ၶႅပ်းၶဝ်ႈၼႆၶႃႈၼေႃႈ။ ပေႃးၶႂ်ႈဢဝ်ၶႅပ်းၶဝ်ႈၵေႃႈ ႁဝ်းၶႃႈတေလႆႈဢဝ်ထူင်ၸေႈၼႆႉၼႆ ႁႅင်းပေႃးထၢႆႇဝႆႉတၢင်းၼွၵ်ႈၼႆႉ ၵူဝ်မၼ်းႁၢႆၼႆၶႃႈဝႃႈ။ ယဝ်ႉၼၼ်ႉ ၵူၼ်းၵူႈၵေႃႉၶႃႈၼေႃႈ ၵူၼ်းမႃးၶႂ်ႈၶဝ်ႈၼႆႉၼႆ လႆႈမႃးဢဝ်ထူင်ၸေႈၼႆႉယဝ်ႉၼႆ ၸင်ႇၶႂ်ႈလႆႈၶဝ်ႈၼႆႉၶႃႈ။ ဢေႃႈၶႃႈ ၼႆႉၶႃႈ။ တီႈၼႆႈၼေႃႈ ယၢမ်းသၢႆၶႅပ်းႁၢင်ႈ။ ဢေႃႈၶႃႈ ပိူၼ်ႈမႃးယၢမ်းသၢႆၶႅပ်းႁၢင်ႈ ၸွမ်းမွင်းသႃႇၶႃႈ ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်လႆႈႁၼ်ၼႆႉတႄႉ တေပဵၼ်ၵူၼ်းမိူင်းမိူင်း ၵႃႈၵူၼ်းၼႂ်းမိူင်းၶႃႈၼေႃႈ ၵူၼ်းၸၢဝ်းၵူႈၶိူဝ်းၶိူဝ်း ဢွၼ်ၵၼ်မႃးလႄႇမႃးပွင်ႇ ဢၼ်ၼၼ်ႉတႄႉ ပဵၼ်ႁၢင်ႈၽၢင်တၢင်းလင်ၽႃႉမိူင်းၸဝ်ႈၼႆၶႃႈၼေႃႈ။ တၢင်းလင်ၼႆႉ မီးၽႂ်ၶဝ်ႈတူၺ်းတႄႉ တူၺ်းတၢင်းၼႃႈ။ ၵူၼ်းၼွၵ်ႈၵႂႃႇၼၼ်ႉၼေႃႈ ၵူၼ်းႁဵတ်းၵၢၼ် တူၺ်းတၢင်းၼႃႈၼႆႉ ၵေႃႈယူႇတၢင်းလင်ၼႆႉ ပိူၼ်ႈဢမ်ႇသူၼ်ၸႂ်။ လႆႈႁၼ်ဝႆႉ ၵူၼ်းပဵၼ်ထႅဝ်ပဵၼ်ထႅဝ်ယဝ်ႉ ၶႃႈတေမႃးသႂ်ႇၶႅပ်းငိုၼ်းၼႆၶႃႈၼႃႇ။ ပဵၼ်ထႅဝ်လူင် ႁၼ်တေႃႇပေႃးသုတ်းၼႆၶႃႈ။ ပိူင်ၽၢင်ဢၼ်လႆႈႁၼ်ယူႇၼႆႉတႄႉ ပေႃးဝႃႈႁဝ်းၶႃႈၶဝ်ႈယဝ်ႉၼႆ ၼႆႉပဵၼ် ဢႅၵ်ႉသိတ်ႉ ၶႃႈၼေႃႈ၊ ပဵၼ်တၢင်းဢွၵ်ႇမၼ်းၼႆ ထူင်ၸေႈၵေႃႈ ႁဝ်းၶႃႈ ဢွၼ်ၵၼ်လႆႈမႃးၸူးဝႆႉၵႃႈၼႆႉၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝတ်ႉၽူၼ်းၼႆႉ ႁဝ်းၶႃႈ ၸႂ်ႉၶၢဝ်းယၢမ်းဢိတ်းဢွၼ်ႇၵူၺ်းၶႃႈၼေႃႈ၊ ႁဝ်းၶဝ်ႈၵႂႃႇယဝ်ႉ ၵူၼ်းတဵမ်ၼႃႇၶႃႈ ၼႂ်းၼၼ်ႉ။ ယဝ်ႉၵေႃႈ ႁဝ်းၵေႃႈဢွၵ်ႇမႃး တင်ႈတီႈထၢတ်ႈသၢမ် ဢၼ်ထၢတ်ႈ ဢၼ်ပဵၼ်သၢမ်သူႇၼၼ်ႉၵေႃႈ ႁဝ်းၵေႃႈလႆႈၵႂႃႇလႄႇတူၺ်းၶႃႈၼႃႇ။ ၵေႃႈဝႃႈ ၶၢဝ်းယၢမ်းႁဝ်းမီးဢိတ်းဢွၼ်ႇၵူၺ်းလႄႈ ၶၢဝ်းယၢမ်းႁဝ်းဢမ်ႇၼမ်ၵႃႈႁိုဝ်။ ၵွပ်ႈၼၼ်လႄႈ ႁဝ်းၶႃႈၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈ ဝတ်ႉၽြႃးၵႅဝ်ႈၼႆၶႃႈၼေႃႈ။ ဢေႃႈၶႃႈ တႃႇတေလုၵ်ႉတီႈဝတ်ႉၽူၼ်းၼႆႉ ၵႂႃႇတီႈဝတ်ႉၽြႃးၵႅဝ်ႈၼၼ်ႉၵေႃႈ ၶႃႈၶဝ်လႆႈၶၢတ်ႈလူတ်ႉတုၵ်ႉတုၵ်ႉၶႃႈၼေႃႈ သၢမ်မၢတ်ႇ တူင်ႇပဵင်း ႁွင်ႈၸီႇၵေႃႈ တၢမ်ၸႂ်ၼႃႇ။ ဢၼ်ၼၼ်ႉၶႃႈၼႃႇ လုၵ်ႉတီႈဢၼ်ဝတ်ႉၽူၼ်းၼႆႉ ၵႂႃႇတီႈဝတ်ႉၽြႃးၵႅဝ်ႈၼၼ်ႉ သဵင်ႈယူႇ 60 ဝၢတ်ႇ ၼႆၶႃႈၼႃႇ။ ၵေႃႈဝႃႈ ပေႃးတေပႆၵေႃႈ လႅတ်ႇၼႆႉမႆႈၼႃႇၶႃႈၼေႃႈ။ ပေႉၸႂ်ဝႃႈ လႅတ်ႇၼႆႉတႄႉမႆႈ ၼႃႈၼႆႉတႄႉ ဢေႃႈ ယဝ်ႉၵေႃႈ ထႅင်ႈမဵဝ်းၶႃႈၼႃႇ ပေႃးတေၵႂႃႇလႄႇၼႆၶႃႈၼႃႇ ၼႂ်းမိူင်းၵွၵ်ႇၼႆၶႃႈၼႃႇ ပၼ်ၵႂၢမ်းတၢင်းႁၼ်ထိုင် ၵႂၢမ်းၼႄႉၼမ်းဝႃႈ ႁႂ်ႈဢဝ်ၸွင်ႈၵႂႃႇပႃးၶႃႈၼေႃႈ။ ဢလူၺ်း လႅတ်ႇၼႆႉတႄႉ ပေႉၸႂ်ဝႃႈ။ ဢေႃႈၶႃႈ ႁဝ်းဢွၼ်ၵၼ်ၵႂႃႇတူၺ်းၶႃႈ။ ၼႂ်းႁၼ်ႈၼႆႉၵေႃႈ တေပဵၼ်တမ်ႇမရူတ်ႇ ၶိုၼ်ႈပႆယၢမ်း ၶိုၼ်ႈပႆဝၢင်းၽူၼ် ဢေႃႈၶႃႈ တေဢွၼ်ၵၼ်ၶဝ်ႈၵႂႃႇ ၼႂ်းႁေႃၼႆႉၶႃႈၼေႃႈ။ ၵွၼ်ႇၶဝ်ႈမၼ်းၵေႃႈဢမ်ႇဢေႇၶႃႈၼႃႇ တၢင်းၼွၵ်ႈတၢင်းၼႂ်း ၵွၼ်ႇၶဝ်ႈၵွၼ်ႇဢွၵ်ႇမၼ်းၵေႃႈ ဢေႃႈၶႃႈ ဝၢႆးသေပႆၶဝ်ႈမႃးတီႈၼႂ်းႁေႃၼႆႉၵေႃႈ တေလႆႈႁႂ်ႈႁၼ်ၶႃႈၼေႃႈ မုင်ႈတေႁၼ် ၵူၼ်းတဵမ် ၵူၼ်းဢၼ်မႃးလႄႇၼႆႉ တဵမ်ပိၵ်ႉၶႃႈၼေႃႈ။ ၵမ်ႈၼမ်တႄႉတႄႉ တေပဵၼ်ၵူၼ်းပီႈၼွင်ႉၸၢဝ်းၶိူဝ်းၶႄႇၶႃႈၼေႃႈ။ ၸၢဝ်းၶိူဝ်းၶႄႇၼႆႉ ၼမ်လိူဝ်ပိူၼ်ႈၼႃႇၶႃႈၼေႃႈ။ ယဝ်ႉၵေႃႈ သဵင်ၶဝ်တေႁႅင်းဢိတ်းၶႃႈၼေႃႈ။ ၼႆႉပဵၼ်သၽႃႇဝၶဝ် ဢမ်ႇလူဝ်ႇတူၵ်းၸႂ်ၶႃႈၼေႃႈ။ ဢေႃႈၶႃႈ ႁဝ်းမုင်ႈတူၺ်းႁၼ်မိူဝ်ႈလဵဝ်ၼႆႉ ပဵၼ်တီႈၼႆႈၶႃႈၼေႃႈ။ ဝတ်ႉၽြႃးၵႅဝ်ႈ ဝတ်ႉၽြႃးၵႅဝ်ႈၶႃႈၼေႃႈ။ ဢၼ်မီးၼႂ်းငိုၼ်းလဵၼ်ဝၢတ်ႇၼၼ်ႉၶႃႈၼေႃႈ ပဵၼ်တီႈၼႆႈၶႃႈ ဝတ်ႉၽြႃးၵႅဝ်ႈ။ ၵမ်းလိုၼ်းသုတ်း ႁဝ်းၵေႃႈလႆႈမႃးထိုင်ၶႃႈၼေႃႈ။ လႅတ်ႇၵေႃႈမႆႈ တႃႇတေသိုပ်ႇၶၢဝ်းတၢင်းပႆ ၶဝ်ႈၵႂႃႇတၢင်းၼႂ်းမၼ်းတႄႉ တေလႆႈပႆၵႂႃႇထႅင်ႈဢိတ်းၼိုင်ႈၶႃႈ။ ၼႆႉၶႃႈ ဢၼ်ပဵၼ်ၼႂ်းၸွမ်းတၢင်းၶႃႈၼေႃႈ ဢၼ်ႁဝ်းပႆၶဝ်ႈၵႂႃႇ။ ဢေႃႈၶႃႈ ဢၼ်ၵမ်းၼႆႉ ႁဝ်းၵေႃႈၶဝ်ႈမႃးထိုင်ယဝ်ႉၶႃႈၼေႃႈ ၼႂ်းဝတ်ႉၽြႃးၵႅဝ်ႈ ပဵၼ်တီႈၼႆႈၶႃႈၼေႃႈ။ ၵူၼ်းဢၼ်ၶဝ်ႈမႃးတီႈၼႆႈ ဢၼ်မႃးလႄႇတီႈၼႆႈ ၵမ်ႈၼမ်တႄႉ တေပဵၼ်ၵူၼ်းၶႄႇၶႃႈၼေႃႈ။ ၸဝ်ႈၶူးၶဝ်ၼႆႉၶႃႈၼေႃႈ ၵူၼ်းၼွၵ်ႈမိူင်းမႃးယၢမ်းၶႃႈ။ ၼႆႉၵေႃႈ ပီႈၼွင်ႉမႃးလႄႇဝတ်ႉႁဝ်းၵေႃႈ တေမႃးၺႃးၵူၼ်းၸၢဝ်းၶိူဝ်းၶႄႇဢၼ်ၵၼ်ၼႃႇ ယဝ်ႉၵေႃႈ ယွၼ်းၶေႃႈၶွင်ၶိူဝ်းၸိူဝ်းၼႆႉၶႃႈ။ လႅတ်ႇၵေႃႈမႆႈၶႃႈၼေႃႈ၊ ၵူၼ်းၵေႃႈၼမ်ၶႃႈ၊ ၵိုၼ်းၵေႃႈၵိုၼ်း။ ဢေႃႈၶႃႈ တေဢွၼ်ၵၼ်ၶဝ်ႈၵႂႃႇလႄႇတီႈၼႂ်းဝတ်ႉၼၼ်ႉၼႃႇၶႃႈၼေႃႈ။ တီႈၼႂ်းၵျွင်းၽြႃးထၢတ်ႈသႅင်ၶဵဝ်ၼၼ်ႉ ႁဝ်းၶႃႈဢမ်ႇလႆႈထၢႆႇဝီႇတီႇဢူဝ်ႇမႃးၶႃႈၼေႃႈ၊ ၵွပ်ႈဝႃႈ လႅတ်ႇၵေႃႈမႆႈ ၵူၼ်းၵေႃႈၼမ်ၼႆ ယဝ်ႉၵေႃႈ ထႅင်ႈလွင်ႈ ပိူၼ်ႈႁၢမ်ႈ ဢမ်ႇပၼ်ထၢႆႇဝီႇတီႇဢူဝ်ႇၶႃႈၼေႃႈ။ ၵေႃႈ ယဝ်ႉၵေႃႈ တီႈၼႆႈ ႁဝ်းၶႃႈတေဢမ်ႇလႆႈဝီႇတီႇဢူဝ်ႇမႃးဢိတ်းၶႃႈၼေႃႈ။ ယဝ်ႉၵေႃႈ ဢိင်လူၺ်ႈလွင်ႈတၢင်းဢၼ် ႁိူဝ်ႉၵေႃႈႁိူဝ်ႉ ႁင်းၽႂ်မၼ်းၶႃႈၼေႃႈ မိူဝ်ႈၼၼ်ႉ ပဵၼ်ႁိုဝ်ဝႆႉၶႃႈလႃႇ။ မိူဝ်ႈၼၼ်ႉလႄႈ လႅတ်ႇႁၢမ်းမႆႈ တၢင်းတႂ်ႈၼႆႉ ပဵၼ်ပိူၼ်ႈသိူဝ်ၼၼ်ႉၶႃႈၼေႃႈ၊ လႅတ်ႇထွင်ႇသႂ်ၼႆၵေႃႈ ဢမ်ႇၸၢင်ႈပႆလီလီ။ ပိူၼ်ႈႁၢမ်ႈပၼ်တိုဝ်းၶႅပ်းၼႆၶႃႈၼႃႇ။ ၼၼ်ႉလႄႈ တႃႇတေ ၶိုၼ်ႈၵႂႃႇတၢင်းၼိူဝ်ၼႆႉ ၶႃၼႆႉ ပေႃးၶႂ်ႈပွင်ႇဢႃႈ။ တီႈတၢင်းလီဢမ်ႇလီ ၵေႃႈမီးၵူႈၽၢႆႇၶႃႈ။ ပေႃးဝႃႈပဵၼ်သင်ႇၶႃႇရႁၢၼ်းၼႆၵေႃႈ လီၽၢႆႇၶႃႈၼေႃႈ။ ပေႃးဝႃႈႁဝ်းတေၶဝ်ႈၵႂႃႇၼႂ်းၽြႃး ဝတ်ႉၽြႃးၵႅဝ်ႈၼၼ်ႉၼႆၵေႃႈ ႁဝ်းၶႃႈတေပဵၼ် ပိူၼ်ႈတေပၼ်တိုဝ်ႉတၢင်းႁဝ်း ဢွၼ်တၢင်းပိူၼ်ႈၼႆၶႃႈၼႃႇ။ တႃႇၶဝ်ႈၵႂႃႇၼၼ်ႉ ပိူၼ်ႈတေႁႂ်ႈႁၢမ်ႈၵူၼ်းႁိူၼ်းၼႆၶႃႈၼႃႇ။ ယဝ်ႉၵေႃႈ မီးဝႆႉထႅင်ႈတီႈၶႃႈၼႃႇ၊ မီးဝႆႉတီႈမုၼ်ၸဝ်ႈတတ်းတတ်း ပေႃးဝႃႈႁဝ်းၶဝ်ႈၵႂႃႇၼႆ ႁဝ်းၶဝ်ႈၵႂႃႇ ႁဝ်းၵေႃႈၼင်ႈတြႃး ႁဝ်းၵေႃႈဝႆႈၽြႃးၼႆၵေႃႈမီးၶႃႈၼႃႇ။ တီႈဢၼ်ႁဝ်းၶႃႈတေသိုပ်ႇၶၢဝ်းတၢင်းၵႂႃႇထႅင်ႈတႄႉ ပဵၼ်လွႆၽူႈၶဝ်ထွင်းၼႆၶႃႈၼေႃႈ၊ ဢၼ်မီးၼႂ်းငိုၼ်းလဵၼ် 2 ဝၢတ်ႇၼၼ်ႉၶႃႈၼေႃႈ။ တီႈၼႆႈႁဝ်းၶႃႈဢဝ်လူတ်ႉတႅၵ်ႉသီႇၵႂႃႇၼေႃႈ။ ၸႂ်ႈၶႃႈ ဢဝ်တႅၵ်ႉသီႇၵႂႃႇၶႃႈ။ ၵႃႈလူတ်ႉတႅၵ်ႉသီႇ လုၵ်ႉတီႈဢၼ်ဝတ်ႉၽြႃးၵႅဝ်ႈ ၵႂႃႇတီႈဝတ်ႉၽူႈၶဝ်ထွင်းတႄႉၵေႃႈ 50 ဝၢတ်ႇၶႃႈၼေႃႈ။ ဢေႃႈၶႃႈ တီႈလိုၼ်းသုတ်း ဢၼ်ႁဝ်းၶႃႈတေၵႂႃႇလႄႇၼႆႉတႄႉ ပဵၼ်ဝတ်ႉၽူႈၶဝ်ထွင်းၼႆၶႃႈၼေႃႈ၊ ဢၼ်မီးၼႂ်းလဵၼ် 2 ဝၢတ်ႇၼၼ်ႉ။ ဢၼ်လႆႈႁၼ်ၼႆႉ ပဵၼ်သဵၼ်ႈတၢင်းၶိုၼ်ႈမၼ်းၼႆၶႃႈၼေႃႈ။ ဢေႃႈၶႃႈ တေလႆႈ မိူၼ်ၸိူင်ႉၼင်ႇဝႃႈ ၵႂၢမ်းတႆးႁဝ်းတႄႉ ၽူႈၶဝ်ထွင်းၼႆႉ တေဝႃႈလွႆၶမ်းၼႆၶႃႈၼေႃႈ။ ၸိူင်ႉၼင်ႇဝႃႈ လွႆၼႆႉ ႁဝ်းၶႃႈတေလႆႈၶိုၼ်ႈၵႂႃႇၶႃႈၼေႃႈ၊ ဢမ်ႇလႆႈလူင်းၶႃႈ၊ တေလႆႈၶိုၼ်ႈၵႂႃႇႁၼ်တၢင်းၼိူဝ်။ ဢေႃႈၶႃႈ ဢၼ်ႁၼ်ယူႇမိူဝ်ႈလဵဝ်ၼႆႉၵေႃႈ တေပဵၼ်တၢင်းၼႂ်းဝတ်ႉၽူႈၶဝ်ထွင်းၼႆၶႃႈၼေႃႈ။ တၢင်းၼႂ်းၵေႃႈ တေမီးဝႆႉထၢတ်ႈဢွၼ်ႇဢွၼ်ႇထႅင်ႈသူၼိုင်ႈၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉ။ ၸဝ်ႈဢူးသီႇရီႇႁဝ်းၶႃႈၼေႃႈ မႃးတႅမ်ႈၸိုဝ်ႈၵိုၵ်းပိုၼ်းဝႆႉၶႃႈ။ လႆႈပဵၼ်ႁိင်ႇယူႇလီၵိၼ်ဝၢၼ်ၶႃႈၼေႃႈ။ တွႆႇမွင်းၶႃႈၼေႃႈ၊ တွႆႇသၢမ်ၵမ်းၼေႃႈ ၸဝ်ႈၵူႈၵေႃႉ။ ထႅင်ႈၵမ်း။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ တေဢွၼ်ၵၼ်လူင်းၵႂႃႇၶိုၼ်းၼႆၶႃႈၼႃႈ။ ဢေႃႈၶႃႈ သဵၼ်ႈတၢင်းလူင်းၵႂႃႇ။ ဢူဝ်ႇၶေႇ လူင်း လူင်း။ သဵၼ်ႈတၢင်းလင်ၵႅပ်ႈၶႃႈ ၸဝ်ႈၵူႈၼႃႈ။ ၵႅပ်ႈဢေႃႈ။ ၵူၼ်းၸဝ်ႈၵူၼ်းလဝ်ႈ ၵူၼ်းယွင်ႇၼႆႉ ပၢႆႇၵႂၢမ်းလႄႈ။ ၵူၼ်းပီႈတႄႉ ၶႂ်ႈမႃးယၢပ်ႇၵၼ်ဢႃႈ၊ သဵၼ်ႈတၢင်းမၼ်းၵႅပ်ႈ။ မႃးၵႆႉတႄႉ ပႆၶိုၼ်းမႃးၶႃႈၼေႃႈ၊ ၵမ်းၼႆႉ ႁဝ်းတေဢွၼ်ၵၼ်ပႆလူင်းဢႃႈၶိုၼ်း။ မိူဝ်ႈလူင်းၼႆႉၵေႃႈ ဢမ်ႇပေႃးႁိုဝ်ၶႃႈ၊ မိူဝ်ႈၶိုၼ်ႈၼႆႉၵေႃႈ ႁိုဝ်ဢိတ်းဢိတ်း။ การบวชในพระพุทธศาสนานั้น မွင်တူၺ်း။ ဢေႃႈၶႃႈ ၼႆႉၵေႃႈပဵၼ်ဝီႇတီႇဢူဝ်ႇဝလွၵ်ႉႁဝ်းၶႃႈၼေႃႈ၊ ဢၼ်ႁဝ်းၶႃႈထၢႆႇဝႆႉပဵၼ်တီႈမၢႆတွင်းၼၼ်ႉၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆႉၵေႃႈ တေထၢမ်တူၺ်းၸဝ်ႈၼွင်ႉမႂ်ႇၶႃႈၼေႃႈ၊ ဢၼ်တိုၵ်ႉလႆႈၵႂႃႇပဵၼ်ၵမ်းဢွၼ်တၢင်းသုတ်းၼၼ်ႉ ပဵၼ်ၸိူင်ႉႁိုဝ်ၼႆ။ ဢေႃႈၶႃႈ လၢတ်ႈၼႄဢိတ်းၶႃႈၼေႃႈ။ ဢွၼ်တၢင်းသုတ်းၼႆႉ ယိၼ်းၸူမ်းၸဝ်ႈၶူးၶႃႈၼေႃႈ၊ ဢၼ်ႁဝ်းၶႃႈလီ ဢၼ်ႁဝ်းၶႃႈႁႃတၢင်းႁူႉၼႆၶႃႈၼေႃႈ။ လၢတ်ႈသီႇတႄႉၵေႃႈ ၶိုဝ်းတႄႉၶႃႈ တင်းလႅတ်ႇမႆႈၼႆတႄႉၵေႃႈ ၵိုင်ႇတၢင်းၶိုဝ်းၶႃႈၼေႃႈ၊ ဢၼ်ႁဝ်းၶႃႈလႆႈႁွတ်ႈလႆႈႁၼ်လႆႈႁူႉလႆႈ ပဵၼ်ဢၼ်လႆႈႁူႉသေတႄႉတႄႉၶႃႈ။ ယဝ်ႉၵေႃႈ ၶၢဝ်းယၢမ်းဢၼ်ႁဝ်းဢိုတ်းႁဵၼ်းၵႂႃႇၼႆႉၼႆၵေႃႈ မၼ်းပႅတ်ႈလၢႆၼၼ်ႉၶႃႈၼေႃႈ။ ဢေႃႈၶႃႈ ယွၼ်ႉဝႃႈ ၽႂ်လီၼႆၼႆၵေႃႈ မၼ်းၵေႃႈ ၶိုၼ်းသပွတ်ႉပၼ်ၽၢႆႇ ဢေႇၵျူႇၶေးသျိၼ်းၼေႃႈ ၽၢႆႇၼေႃႈၶႃႈ။ ယွၼ်ႉၼၼ်လႄႈ ယိၼ်းၸူမ်းတႄႉတႄႉၶႃႈ။ လႆႈမႃးၽုၺ်ႇႁူၽုၺ်ႇတႃၼႆၵေႃႈ လႆႈဝႃႈၵေႃႈၶႃႈၼေႃႈ။ လွင်ႈဢွၵ်ႇလႄႇၼႆႉၵေႃႈ တေလႆႈဝႃႈပဵၼ်လွင်ႈတၢင်းဢၼ်ၽုၺ်ႇႁူၽုၺ်ႇတႃႁဝ်း ဢၼ်ၼိုင်ႈၶႃႈၼေႃႈ။ ပေႃးဝႃႈႁဝ်းယူႇတီႈၵဝ်ႇတီႈလဵဝ်တီႈၵေႃႈ မၼ်းၵေႃႈတေမီးဢၼ်တိူဝ်းတွၼ်းမႃးဢွၵ်ႇၵႂႃႇဢိတ်းၼိုင်ႈၵေႃႈ လီဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ပလွၵ်ႉႁဝ်းၵေႃႈ တေသုတ်းၵႂႃႇမီးၼင်ႇၼႆၵူၺ်းၶႃႈ။ မႂ်ႇသုင်ၶႃႈ။ ၶႃႈ။